မႂ်ႇသုင်ၶႃႈ သၢင်လၢဝ်ၼူၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉ သၢင်လၢဝ်ၼူၼ်း တေမႃးၽႄမႅင်ႇပၼ် ဢၼ်ပဵၼ် မႂ်ႇၵပ်းသွၼ်ႉဢီ တူဝ်ထီႉႁႃႈၶႃႈ။ တူဝ်ၼႆႉၶႃႈၼေႃႈ။ တူဝ်ၼႆႉၵေႃႈ တေဢဝ် မႂ်ႇၵပ်းငဝ်ႈ ဢေႃ လႄႈ ဢီ လေႃးၵၼ် ဢေႃ ဢီ ဢေႃ ဢီ သဵင်ဢွၵ်ႇမၼ်းပဵၼ်မႃး ဢွႆ ၼႆၶႃႈၼေႃႈ။ ၶႃႈ တူဝ်ၼႆႉ ႁဝ်းတေႁွင်ႉဝႃႈ ႁွႆႈ။ ဢၼ်တၢင်ႇလိူဝ်မၼ်းၼႆႉတႄႉ တေႁွင်ႉဝႃႈ ၵႆႇၶိုၼ်း ႁွႆႈၵႆႇၶိုၼ်း ၼႆၶႃႈၼေႃႈ။ လၢႆးလေႃးမၼ်းတေပဵၼ် ဢႃႈႁွႆႈၵႆႇၶိုၼ်း ဢွႆ၊ ဢႃႈႁွႆႈၵႆႇၶိုၼ်း ဢွႆ။ ႁဝ်းၶႃႈမႃးလၢတ်ႈပႃးတူၼ်ႈသဵင်ၶႃႈၼေႃႈ။ ဢႃႈႁွႆႈၵႆႇၶိုၼ်း ဢွႆ၊ ဢႃႈႁွႆႈၵႆႇၶိုၼ်း ယၵ်း ဢွႆႈ၊ ဢႃႈႁွႆႈၵႆႇၶိုၼ်း ယၵ်းၸမ်ႈ ဢွႆႈ၊ ဢႃႈႁွႆႈၵႆႇၶိုၼ်း ၸမ်ႈၼႃႈ ဢွႆး၊ ဢႃႈႁွႆႈၵႆႇၶိုၼ်း ၸမ်ႈတႂ်ႈ ဢွႆႉ၊ ဢႃႈႁွႆႈၵႆႇၶိုၼ်း ယၵ်းၶိုၼ်ႈ ဢွႆႊ။ ဢွႆ ဢွႆ ဢွႆႉ ဢွႆး ဢွႆႉ ဢွႆႊ။ ထႅဝ်ၼႆႉၶႃႈၼေႃႈ။ ၵႃႈႁွႆႈၵႆႇၶိုၼ်း ၵွႆ၊ တႃႈႁွႆႈၵႆႇၶိုၼ်း ယၵ်း တွႆႇ၊ ထႃႈႁွႆႈၵႆႇၶိုၼ်း ယၵ်းၸမ်ႈ ထွႆႈ၊ သႃႈႁွႆႈၵႆႇၶိုၼ်း ၸမ်ႈၼႃႈ သွႆး၊ ၼႃႈႁွႆႈၵႆႇၶိုၼ်း ၸမ်ႈတႂ်ႈ ၼွႆႉ၊ မႃႈႁွႆႈၵႆႇၶိုၼ်း ယၵ်းၶိုၼ်ႈ မွႆႊ။ ၵွႆ တွႆႇ ထွႆႉ သွႆး ၼွႆႉ မွႆႊ။ လူတီႈၼႆႈၶႃႈၼေႃႈ။ မႃႉ ဢႃ ၸမ်ႈၼႃႈ မႃး၊ လႃႉႁွႆႈၵႆႇၶိုၼ်း ၸမ်ႈၼႃႈ လွႆး၊ လႃႉႁွႆႈၵႆႇၶိုၼ်း ၸမ်ႈၼႃႈ လွႆး၊ မႃးလွႆးလွႆး။ မႃႉ ဢႃ ၸမ်ႈၼႃႈ မႃး၊ ႁႃႉ ဢႃ ႁႃ၊ ဢႃႉႁွႆႈၵႆႇၶိုၼ်း ယၵ်းၸမ်ႈ ဢွႆႈ၊ မႃးႁႃဢွႆႈ။ သႃႉ တိုတ်းသွင် သူ၊ ယႃႉ ဢႃ ယၵ်း ယႃႇ၊ ၶႃႉႁွႆႈၵႆႇၶိုၼ်း ၶွႆ၊ သူယႃႇၶွႆ။ ပႃႉ တိုတ်းသွင် ယၵ်း ပူႇ၊ လႃႉႁွႆႈၵႆႇၶိုၼ်း လွႆ၊ ဝႃႉ ဢႃ ယၵ်းၸမ်ႈ ဝႃႈ၊ ပူႇလွႆဝႃႈ။ ယႃႉ ဢႃ ယၵ်း ယႃႇ၊ ဢေသႂ်ႇ ပႃႉ ပေ၊ ၸႃႉႁွႆႈၵႆႇၶိုၼ်း ယၵ်းၸမ်ႈ ၸွႆႈ၊ ယႃႇပေၸွႆႈ။ လူပႃးၽၢႆႇၼႆႉၶႃႈ။ ဢႄးသွႆႈ မိူဝ်းလွႆ၊ မိူဝ်းၸွႆႈ တေႃႉဢွႆႈ၊ တႃႇၶၢႆ တီႈပွႆး၊ ပႃးငွႆးၾႆးသေ ယႃႇပေဢွႆႇမွႆႈ။ ဢေႃႈၶႃႈ ယုမ်ႇယမ်ဝႃႈ ပီႈၼွင်ႉၶဝ် တေလႆႈၵႂႃႇလၢႆးလေႃး တူဝ်ထီႉဢွႆၼႆႉယူႇၶႃႈၼေႃႈ။ ထူပ်းၵၼ်ထႅင်ႈ ဝီႇတီႇဢူဝ်ႇဢၼ်တေမႃးၶႃႈ။ မႂ်ႇသုင်ၶႃႈ။